မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉ ၵူႈပၢၼ်ႁႅင်း ၶႃႈၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇၶိုၼ်ႈၵၢပ်ႈၼႆၶႃႈၼေႃႈ။ ၵူၼ်းႁဝ်းၼႆႉၵေႃႈ ၶတ်းၸႂ်ၵူင်သၢင်ႈမႃး ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၸၢၵ်ႈ ၶိူင်ႈသင်ဢီႈသင် ၵူႈလွင်ႈလွင်ႈ ဢၼ်ႁဝ်းၸႂ်ႉယူႇၵူႈဝၼ်းၼႆၶႃႈၼေႃႈ။ ၶိူင်ႈၸႂ်ႉၶူဝ်းတိုဝ်း ၵူႈလွင်ႈလွင်ႈၼႆႉၵေႃႈ ၵူၼ်းႁဝ်းၵေႃႈ ၶတ်းၸႂ်ၵူင်သၢင်ႈ ႁဵတ်းဢွၵ်ႇမႃးယူႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈၼႆၶႃႈၼေႃႈ။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ တေပႃးပီႈၼွင်ႉႁဝ်းၵႂႃႇတူၺ်း ၶိူင်ႈၸႂ်ႉၶူဝ်းတိုဝ်း ၵူႈလွင်ႈလွင်ႈ ဢၼ်ၵူၼ်းႁဝ်းၶတ်းၸႂ်ၵူင်သၢင်ႈႁဵတ်းဢွၵ်ႇမႃး ဢၼ်ၶိုၼ်ႈယႂ်ႇၶိုၼ်ႈၵၢပ်ႈ ၸွမ်းၵၢပ်ႈပၢၼ်ၼၼ်ႉၼႆၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈႁၼ်ၼႆၵေႃႈ ၽၢၵ်ႇပီႈၼွင်ႉႁဝ်း တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ၶႂ်ႈႁၼ်ၵေႃႈ ၵႂႃႇတူၺ်းဢိတ်းၶႃႈလႃႈ။ ဝႃႈၵႂၢမ်းၵႂၢမ်းၼႆၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ ပီႈၼွင်ႉႁဝ်း။ ၼႆႉၶႃႈၼေႃႈ မိူဝ်ႈလဵဝ်ၼႆႉ ၶိူင်ႈတတ်း မုၼ် ၽၵ်းၵၢတ်ႇလုင်းၼႆႉ ၽၵ်းၵၢတ်ႇလုင်း ဢၼ်ၼႆႉၶႃႈၼေႃႈ မိူဝ်ႈလဵဝ်ၼႆႉတႄႉ ပိူၼ်ႈလႆႈၸႂ်ႉၶိူင်ႈၸႂ်ႉၸၢၵ်ႈ ၶွင်ပီႈတီႈဝႃႈဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇၶိုၼ်ႈၵၢပ်ႈမႃး ၽႂ်ၽႂ်ၵေႃႈ ၵဵင်ႈၵဵင်ႈၵၼ်ၼႃႇၶႃႈၼေႃႈ။ ဢၼ်ၵူၼ်းႁဝ်းယၢမ်ႈႁဵတ်း ပဵၼ်လိူၼ်ပဵၼ်ဢီႈသင် ဢဝ်ၵူၼ်းလၢႆသိပ်းလၢႆပၢၵ်ႇၵေႃႉႁဵတ်းၼၼ်ႉၼႆၵေႃႈ ပိူၼ်ႈၵေႃႈၸႂ်ႉၵူၼ်းၵေႃႉလဵဝ်သေ ႁဵတ်းၵေႃႈ ယဝ်ႉၵႂႃႇဝၼ်းလဵဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးၶိူင်ႈ မီးၸၢၵ်ႈ မီးသင် မႃးၸွႆႈထႅမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းဝူၼ်ႉၶွင်မၼ်းၸၢႆးၵဝ်ၶႃႈၼႆႉ ၼႆၶႃႈၼေႃႈ။ လႆႈဝႃႈ ပၢႆးဝူၼ်ႉလီလီၸႃႉ။ ၵၢၼ်လဵင်ႉၵႆႇၵေႃႈ မိူဝ်ႈလဵဝ်တႄႉ လူဝ်ႇဢဝ်ၵူၼ်းလဵင်ႉဢဝ်ၶႃႈၼေႃႈ။ ယွၼ်ႉပိူဝ်ႈပိူၼ်ႈမီးႁုၼ်ႇ ပိူၼ်ႈမီး ယၢင်ႇၵေႃႈ ပိူၼ်ႈႁွင်ႉဝႃႈ ႁုၼ်ႇယွၼ်ႇၼႆႉ ၼႆႉၶႃႈၼေႃႈ လွင်ႈပိၼ်ႇ လူတ်ႉပိၼ်ႇၵႃး လွင်ႈယၢင်ႇၸိူဝ်းၼႆႉၵေႃႈ ပိူၼ်ႈၵေႃႈၶတ်းၸႂ်ႁဵတ်းဢွၵ်ႇမႃး ႁႂ်ႈမၼ်းငၢႆႈငၢႆႈလူမ်လူမ် ၵူႈဢၼ်ၵူႈမဵဝ်းၶႃႈၼေႃႈ။ ဝၢဝ်း မၢင်ဢၼ်မၢင်မဵဝ်းၼႆႉ ႁဝ်းၵေႃႈပႆႇယၢမ်ႈႁၼ်ၶႃႈၼေႃႈ။ ဢၼ်ၼႆႉပိူၼ်ႈ ဢၼ်ပိူၼ်ႈပၢတ်ႇၶဝ်ႈ မိူဝ်ႈလဵဝ်ၼႆႉ ၽၵ်းၵုၵ်ႉယိူဝ်ႈဝႆႉၵေႃႈ ပိူၼ်ႈၸႂ်ႉၶိူင်ႈၸႂ်ႉၸၢၵ်ႈမူတ်းယဝ်ႉၶႃႈၼေႃႈ။ ပိူၼ်ႈၸႂ်ႉၵူၼ်းၼမ်ဢဝ်ၶႃႈ ၶိူင်ႈၸၢၵ်ႈႁႂ်ႈဢဝ်ၵေႃႈ ၵူၼ်းၵေႃႉမၼ်းၵေႃႉလဵဝ်ဝႆႉဢဝ်ၶႃႈၼေႃႈ။ ဢူၺ်း ဢၼ်ၼႆႉၶႃႈလူး ၼႆႉၵေႃႈ ၶိူင်ႈသိတ်ႇယႃႈၼႆႉၶႃႈ ဝႃႈၼႆၼေႃႈ။ ပေႃးဝႃႈၸႂ်ႉၵူၼ်းသိတ်ႇတႄႉ တေပဵၼ်လၢႆၵေႃႉၶႃႈၼေႃႈ ၼင်ႇႁိုဝ်တေတၢၼ်ႇတမ်းၼႆၶႃႈၼေႃႈ။ ဢူဝ်းႁူဝ်း ၼႆႉၶႃႈၼေႃႈ ၶိူင်ႈတတ်းယုမ်ႉမွၵ်ႇ ယုမ်ႉမႆ ယုမ်ႉဢီႈသင် တူဝ်ၼင်ႇၶိူင်ႈပိတ်းၼဵင်ႈ ယင်းဢီႈသင်ၶႃႈလႄႈၼႃႇ။ မိူဝ်ႈႁဝ်းတႄႉၵေႃႈ ဢဝ်မိုဝ်းပိတ်းၼႆၼႆၶႃႈ။ ဝၢဝ်း ဢၼ်ၼႆႉၵေႃႈ ၸွမ်းၶၢင်ႈတၢင်း ၸွမ်းမႃးတၢင်းတီႈၼႆႈ ယၢင်ႇဢီႈသင် ဢူဝ်းႁူဝ်း ၶိူင်ႈမၢင်ဢၼ်မဵဝ်းၵေႃႈ ပႆႇယၢမ်ႈႁၼ်ၶႃႈၼေႃႈ ယၢမ်ႈႁူႉၸၵ်းၶႃႈ။ ႁဝ်းၵေႃႈမႃးတူၺ်း မႃးရီႊဝိဝ်းတူၺ်းၸွမ်းၵၼ်ၼႆၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶိူင်ႈပၢတ်ႇယႃႈ ယဝ်ႉၵေႃႈ သမ်ႉမတ်ႉပႃးၸွမ်း ဢူဝ်းႁူဝ်း။ ပိူၼ်ႈၵေႃႈဢဝ်ၼၼ်ႉမႃးသႂ်ႇၶိုၼ်း။ ဢူဝ်းႁူဝ်း မိူင်းဢၼ်ၶိုၼ်ႈယႂ်ႇၶိုတ်းၵၢပ်ႈၼႆႉၵေႃႈ ပိူၼ်ႈၵေႃႈၸႂ်ႉၶိူင်ႈ ဢၼ်ၶိုၼ်ႈယႂ်ႇၶိုတ်းၵၢပ်ႈမၼ်းၵေႃႈ မႃးၸွႆႈထႅမ်ပိူၼ်ႈႁဝ်း ယဝ်ႉၵေႃႈ ၵၢၼ်ပိူၼ်ႈၵေႃႈ တေယဝ်ႉၼမ် တေလႆႈၼမ် ယဝ်ႉၵေႃႈ ပိူၼ်ႈသူင်ႇဢွၵ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၶၢႆၼႂ်းမိူင်းယဝ်ႉၶႃႈၼေႃႈ၊ ပိူၼ်ႈၵေႃႈၶၢႆၼွၵ်ႈမိူင်းယဝ်ႉၶႃႈၼေႃႈ။ ဝၢဝ်း ၶိူင်ႈတတ်းယႃႈ ၶိူင်ႈတတ်းယိုဝ်ႈယႃႈ တူဝ်ၼင်ႇၶိူင်ႈတတ်းယုမ်ႇမွၵ်ႇၵေႃႈ ပိူၼ်ႈၵေႃႈ ဢဝ်ၶိူင်ႈလူင်တီႈတီႈဝႃႈဝႃႈၶႃႈလႄႈၼႆႉ။ ဝၢဝ်း ၼၼ်ႉလႄႈ တၢင်းဝူၼ်ႉၶွင်ၵူႈၸဝ်ႈၵဝ်ႇ ၼႆႉၶႃႈၼေႃႈ လႆႈဝိုတ်ႉၸၢင်ႈမိူင်းႁဝ်းၶႃႈ၊ မိူင်းႁဝ်းၼႆႉဝိုတ်ႉ မတ်ႉၽိူင်းၼႆႉ ၼၵ်းၼႃႇၶႃႈၼေႃႈ။ ဢူဝ်းႁူဝ်း ၵၢၼ်လဵင်ႉဝူဝ်း ပိူၼ်ႈၵေႃႈဢမ်ႇလဵင်ႉၸွမ်းၵၢင်ပၢင်ႇၵၢင်လႅင်း ၸိူင်ႉမိူင်းႁဝ်း။ ၼႆႉၵေႃႈ ၶိူင်ႈတတ်းယႃႈ ဢူဝ်းႁူဝ်း ၶိူင်ႈတတ်းယႃႈလူင်လူင် တီႈဝႃႈဝႃႈၶႃႈဝႃႈၼႆ။ တူဝ်ၼိုင်ႈၶိူင်ႈၶႃႈ မီးသီႇဝႂ်ၽတ်ႉ။ ၶိူင်ႈတၢင်းႁွင်ႈ ဢူဝ်းႁူဝ်း ဝႃႈဢဝ်ၵူၼ်းလၢင်းၼႆႉၵေႃႈ တေလႆႈၸႂ်ႉလၢႆပၢၵ်ႇၵေႃႉၶႃႈၼေႃႈ ႁႂ်ႈမၼ်းမိူၼ်ၼႆၶႃႈၼေႃႈ။ ဢၢဝ်ႈ ၼႆႉၵေႃႈ တတ်းယိူဝ်ႈယႃႈ ယဝ်ႉၵေႃႈ ၶိုၼ်းဢဝ်ႁဵတ်းၶုၼ်ႁဵတ်းယၢင်ႇၶိုၼ်းၼႆၶႃႈၼႆႉၼေႃႈ။ ဢူဝ်းႁူဝ်း ဢၼ်ၼႆႉပဵၼ်ၶိူင်ႈသိတ်ႇတူၼ်ႈမၢၵ်ႇမႆႉမၢၵ်ႇတွၵ်ႇၵၼ် ၸိူင်ႉၼၼ်ၶႃႈၼေႃႈ။ ၵူၼ်းႁဝ်းၼႆႉ ၵႃႈၵႆၼႃႇ ၵမ်ႇၽႃႇယဝ်ႉၶႃႈၼေႃႈ။ တီႈဝႃႈၵႃႈၵႆၵေႃႈ ၸၢင်ႈဢွၵ်ႇမႃးၵမ်ႇၽႃႇၵၼ်လႄႈ။ ဝၢဝ်း ဢၼ်ၼႆႉၵေႃႈမီး ဢေႃႈ ၶိူင်ႈၽူႈၵေႃႈမီး ၶႂ်ႈထၢႆႇတူၼ်ႈမႆႉၵပ်းၽုၵ်ႇတၢင်ႇတီႈၼႆႉၵေႃႈ တွင်ႈလူဝ်ႇယၢပ်ႇၶႃႈၼေႃႈ ၶုတ်းဢဝ်ၵၢၼ်ႉဝႆႉၶႃႈ တူၺ်းၶႃႈလူး။ ဢေႃႈ ၶိူင်ႈပတ်းမႆ ၶိူင်ႈပတ်းၵေႃႈ လႆႈယၢပ်ႇဢဝ်ၶႃႈၼေႃႈ။ သမ်ႉလဵဝ်ဝႆႉၵေႃႈ ၵဵင်ႈႁိုဝ်ၼႆၼေႃႈၶႃႈ။ ဝၢဝ်း ဢေႃႈ ဢၼ်ၼႆႉ ဢၼ်သႂ်ႇမႄႈ သႂ်ႇပုၺ်ၼႆႉၼေႃႈ။ တူဝ်ၼင်ႇ ပိတ်ႉမၢၵ်ႇမႆႉၵေႃႈ ပိူၼ်ႈၼၢင်းၸႂ်ႉႁုၼ်ႇယွၼ်ႇ ပိူၼ်ႈၼၢင်းၸႂ်ႉၶိူင်ႈဢဝ်ၶႃႈလႄႈၼႃႇ။ လႄႈလူး ပိူၼ်ႈၸႂ်ႉၵူၼ်း လွႆးလွႆးမႃးလႄႈ ၵူၼ်းၼႆႉ ပဵၼ်တၢင်းႁဵတ်းၵၢၼ်ၼေႃႈ။ ဝၢဝ်း ဢူဝ်းႁူဝ်း တွင်ႈလူဝ်ႇၶုတ်းၼမ်ႉၵႂႃႇၼႃႇ ပေႃးလူဝ်ႇမိူဝ်ႈလႂ်ၵေႃႈ မႃးပိုတ်ႇသႂ်ႇဢဝ်ၵႂႃႇ။ ဢေႃႈ မိူၼ်ၸိူင်ႉဝႃႈ ၶႂ်ႈၶုတ်းတေႃႇပႅတ်ႈ ၸိူင်ႉၼႆၶႃႈၼႆၼေႃႈ။ ဝၢဝ်း ဢၼ်ၼႆႉ မိူၼ်ၵူၼ်း ဢၼ်ၼႆႉ မိူၼ်ၵူၼ်းၼေႃႈၶႃႈၼေႃႈ။ ၶတ်းၶႆႇ ဢူဝ်းႁူဝ်း ဢၼ်ၼႆႉၼႆႉ ပဵၼ်ၶိူင်ႈဝၢၼ်ႇပုၺ် ဝၢၼ်ႇမဵဝ်းၼႆႉၼႃႇၶႃႈၼေႃႈ။ တူဝ်ၼင်ႇၶိူင်ႈၽဵဝ်ႈၶီႈဝူဝ်း မၼ်းၼင်ႇ ဝူဝ်း ဝူၼ်ႉသေ ႁဵတ်းဢွၵ်ႇမႃးလႆႈၶႃႈလႄႈၼႃႇ။ ဢူဝ်းႁူဝ်း ဢၼ်ၼႆႉၼႆႉ ၵၢင်ၶႅၼ်ၵၢင်ၶႃ ဢွၵ်ႇမႃးၵေႃႈ ယႂ်ႇယဝ်ႉၶႃႈၼေႃႈ။ ဢူဝ်းႁူဝ်း ၵေႃႈၵူၼ်းႁဵတ်းတႄႉ ဢမ်ႇငၢႆႈငၢႆႈၶႃႈၼေႃႈ။ ၼႆႉၵေႃႈ တၢင်းဝူၼ်ႉ တၢင်းဝူၼ်ႉၶွင်တူဝ်ၸဝ်ႈၵဝ်ႇၼႆႉ။ ဢၼ်ၼႆႉၵေႃႈ ဢီႈသင်ၼႆႉ ၶိူင်ႈတတ်းယႃႈ တေၸႂ်ႈ ၸႂ်ႈဝႃႈတေႃႇ ၸႂ်ႈၵၢၼ်လႂ်ၼႆႉၼႃႇ။ ဢူဝ်းႁူဝ်း ၼႆႉၶႃႈ ၶိူင်ႈႁေႃၶိူင်ႈတႅၼ်းၵေႃႈ ယဝ်ႉၸွမ်းၵမ်းလဵဝ်။ ဢူဝ်းႁူဝ်း လႆႈဝႃႈလီဢၢမ်းတႄႉၶႃႈၼေႃႈ ပီႈၼွင်ႉၼေႃႈ။ ႁဵတ်းဢွၵ်ႇမႃး တႃႇၸႂ်ႉၶိူင်ႈဢၼ်ၼႆႉဢၼ်ၼႆႉၼႆၵေႃႈ လႆႈၸွမ်းၵူႈဢၼ်ၵူႈမဵဝ်း။ ဝၢဝ်း ဢၼ်ၼႆႉ မိူၼ်ဢၼ်ၼႆႉၶႃႈၼေႃႈ ၶိူင်ႈပိတ်းမၢၵ်ႇမႆႉ ပိတ်းဢွၵ်ႇၵမ်းလုၵ်ႈ။ ၼႆႉတႄႉ ဢီႈသင်ၵေႃႈ ဢမ်ႇႁူႉၶႃႈ ဢမ်ႇပွင်ႇၸႂ်ၼႆႉတႄႉ။ ဢူဝ်း ၵၢၼ်တတ်းႁူဝ်ၽၵ်းမီႇ။ ဢၼ်ၼႆႉၵေႃႈ ၶိူင်ႈပိတ်းၵုၺ်ၼႆႉၶႃႈၼႃႇ။ ပေႃးပိတ်းယဝ်ႉၵေႃႈ ပဵၼ်ၸွမ်းၵမ်းလဵဝ်ၵေႃႈ ၼႆႉၵေႃႈ လူဝ်ႇသူင်ႇၶၢႆၵေႃႈၶႃႈလႄႈ။ ဢူဝ်းႁူဝ်း ဢူဝ်း ၵူၼ်းပိတ်းယင်းငၢႆႈငၢႆႈၼႃႇ။ တူဝ်ၼင်ႇၶိူင်ႈသၼ်ႇမၢၵ်ႇမႆႉတင်းမီးၶႃႈလႄႈၼႃႇ။ ဢူဝ်းႁူဝ်း ဝၢဝ်း ဢူဝ်းႁူဝ်း ၶိူင်ႈၶုတ်းႁွင်ႈၶုတ်းဢီႈသင်ၵေႃႈ ယၢၵ်ႇပိူင်ႇလၢၵ်ႇလၢႆး။ ဢူဝ်း ဢၼ်ၼႆႉၵေႃႈ သမ်ႉဝိုတ်ႉၶိုၼ်ႈၸွမ်းၵမ်းလဵဝ်ၼေႃႈ။ ဝၢဝ်း တွင်းလူဝ်ႇၵူၼ်းဝိုတ်ႉဢဝ်ၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉပဵၼ်ဢၼ်ၵဵပ်းမၢၵ်ႇၶႅင်ၶႃႈယူႇၼႃႇ။ ဝၢဝ်း မၢၵ်ႇၶွၼ်ႇၼၵ်ႉၵႃး ဢၼ်ပိူၼ်ႈဝႃႈၵၼ်။ ဢေႃႈ ၼႆႉပဵၼ်ၶိူင်ႈပိူၼ်ႈဝၢၼ်ႇမႄႈ ဝၢၼ်ႇပုၺ်။ ဢၼ်ၼႆႉၵေႃႈ တၢင်းဝူၼ်ႉၶွင်တူဝ်ၸဝ်ႈၵဝ်ႇ ၵေႃႈတၢင်းဝူၼ်ႉလီၵေႃႈ ႁဵတ်းဢွၵ်ႇလႆႈၵူႈမဵဝ်းၶႃႈ။ ဝၢဝ်း တႃႇတေႁဵတ်းယွင်း ႁဵတ်းယွင်းၸိူင်ႉၼႆၵေႃႈ ပေႃးၵူၼ်းႁဵတ်းတႄႉ ဢမ်ႇငၢႆႈငၢႆႈၶႃႈၼေႃႈ။ ၼႆလႄႈ ၼိုင်ႈၵမ်းၵေႃႈ လႆႈပဵၼ်လၢႆယွင်းဢဝ်ၶႃႈၼေႃႈ။ ဝၢဝ်း ၼႆႉၵေႃႈ ၸၢင်ႈပႆႇမီးပႃးၶိူင်ႈၼဵၵ်းမၼ်းသေၵွၼ်ႇ။ ၼႆႉလႆႈပဵၼ် လႅပ်ႈတေပဵၼ်ၵုၺ်ၶႃႈၼေႃႈ။ ဢၼ်ၼႆႉ ၶဝ်ႈၵၢပ်ႇ ဢူဝ်ႈ တႃႇႁဝ်းၵေႃႈ ဢိတ်းပဵၼ်ၵွင်မူတ်းယဝ်ႉၶႃႈၼေႃႈ။ ဢၼ်ၼၼ်ႉလႄႈ ၶိူင်ႈ ဢေႃႈ ၸိူင်ႉၼႆ တႆးတႆးၵေႃႈ ႁဵတ်းလႆႈလူးၼႆ ၵူၼ်းၼၼ်ႉၼႃႇ။ ဝၢဝ်း ဢဝ်လူႇလူႇ ဢၼ်ၼၼ်ႉၼႆႉ ၶိူင်ႈပႃႇမႆႉပႃႇတွၵ်ႇၵေႃႈလႆႈၼႆၼေႃႈ။ ၵၢတ်ႇ ၶိူင်ႈတတ်းၽၵ်းၵၢတ်ႇ ပိူၼ်ႈယင်းႁဵတ်းၶႃႈလႄႈ ၵွၼ်ႇတႃႇတေလႆႈၼႃႇ။ ဝၢဝ်း ဢၼ်ၼႆႉ ပိူၼ်ႈတိုၵ်ႉလဵင်ႉဝူဝ်းဢွၼ်ႇၼႆၶႃႈယူႇၼႃႇ။ ၵၢၼ်လဵင်ႉၼူမ်းၵေႃႈ ငၢႆႈငၢမ်ႇ ယဝ်ႉၵေႃႈ ငၢႆႈငၢမ်ႇ။ ၶိုၼ်ႈမႃးလဵင်ႉဝူဝ်းၵေႃႈ သမ်ႉငၢႆႈထႅင်ႈ။ ဝၢဝ်း ၶိူင်ႈပၢတ်ႇၶဝ်ႈ တင်းပၢတ်ႇတင်းၶူဝ်း ယဝ်ႉ မိူဝ်ႈလဵဝ်ၵၼ်ၼေႃႈၶႃႈၼေႃႈ။ ၵၢပ်ႈပၢၼ်ၶိုၼ်ႈၵၢပ်ႈ ယင်းတွင်ႈၵုမ်ႇတွင်ႈလူၺ်ႈယဝ်ႉၶႃႈ။ ဢၼ်ၼႆႉ တင်းႁဵတ်းႁွင်ႈ တင်းဢီႈသင် ၵႂႃႇၸွမ်းၵၼ်မူတ်းယဝ်ႉၶႃႈ။ ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈၵၢပ်ႈၶိုၼ်ႈယႂ်ႇမႃးၵေႃႈ ၵူၼ်းႁဝ်းၵေႃႈ ၶတ်းၸႂ်ၵုင်ႇသၢင်ႈ ႁဵတ်းဢွၵ်ႇမႃး ၵူႈဢၼ်ၵူႈမဵဝ်းၶႃႈၼေႃႈ။ ၼင်ႇႁိုဝ်တေၶိုတ်းၵၢပ်ႈၸွမ်းၼင်ႇ ၵၢင်ၸႂ်ၵူၼ်းၶႂ်ႈပဵၼ်ၼၼ်ႉၼႆၶႃႈၼေႃႈ။ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၶွမ်းမႅၼ်ႉမွၵ်ႇၽွင်ႈၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇတိၵ်ႉလၢႆႉ တိၵ်ႉသျႄး တိၵ်ႉတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၶႃႈတေၶတ်းၸႂ်ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ်လႆႈတူၺ်းၵၼ်ထႅင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၶႃႈၼေႃႈ။